မႂ်ႇသုင်ၶႃႈ တီႈၼႆႈၵေႃႈ ပဵၼ်ပွႆးမွၵ်ႇမႆႉ ပွႆးၶၢဝ်းၵတ်း တီႈၵဵင်းမႂ်ႇ ၸိုင်ႈထႆးၼႆႉၶႃႈ။ တီႈပီႈၼွင်ႉႁဝ်းၶႃႈ လႆႈႁၼ်ယူႇၼႆႉ ၶျဵင်းမႆႇ ၾလၢဝ်းဝႃး ၾႅတ်ႉသတီႇဝႄႇ ၼႆႉၶႃႈ။ မႃးၶႃႈ ႁဝ်းၶႃႈ ၵႂႃႇလႄႇၸွမ်းၵၼ်ၶႃႈ။ တီႈၼႆႈၵေႃႈ ပဵၼ်တၢင်းၶဝ်ႈမၼ်းၼႆႉၶႃႈၼေႃႈ။ မီးၵူၼ်းမႃးလႄႇ တင်းၼမ်တင်းလၢႆတႄႉၼႆႉၶႃႈ။ ပွႆးတီႈၼႆႈၼႆႉ တေမီးထိုင်ဝၼ်းထီႉ 1 လိူၼ်ထီႉ 1 ပီ 2024 ပီၼႃႈၼႆႉၶႃႈၼေႃႈ။ တီႈၼႆႈ လႆႈဝႃႈ မီးတၢင်းႁၢင်ႈလီ တင်းၼမ်တင်းလၢႆတႄႉၼႆႉၶႃႈ။ တႄႉသမ်ႉဝႃႈ မႃးၵေႃႉလဵဝ်ၵေႃႈၼႆႉ လွင်ႈၶီငဝ်ၼၼ်ႉ ဢမ်ႇပေႃးႁၢႆၵႂႃႇၼႆႉၶႃႈ။ ၼႆႉၶႃႈ တၢင်းႁၢင်ႈလီမွၵ်ႇမႆႉၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ဢဝ်ၾႆး မွၵ်ႇမႆႉၾႆးသေ ႁဵတ်းဝႆႉၼႆႉၶႃႈ။ လႆႈဝႃႈႁၢင်ႈလီတႄႉၼႆႉၶႃႈ။ သင်ဝႃႈပီႈၼွင်ႉဢူၺ်းၵေႃႉႁဝ်းၶႃႈ မီးၶၢဝ်းယၢမ်းၼႆ ယႃႇလိုမ်းမႃးလႄႇတူၺ်းၼႆႉၶႃႈၼေႃႈ။ တေလႆႈႁၼ်တၢင်းႁၢင်ႈလီၸိူင်ႉၼႆၼႆႉၶႃႈ။ တီႈၼႆႈၵေႃႈ ပဵၼ်တၢင်းလင်သႃလႃးၵၢင်ၵဵင်းမႂ်ႇ ၸိုင်ႈထႆးၼႆႉၶႃႈ။ ပဵၼ်တီႈသူၼ်သလိူမ်ႇၽြႃးၵဵတ်ႇ 82 ၽၼ်သႃၼႆႉၶႃႈ။ ၵႃႈၶဝ်ႈၼႆႉ ဢမ်ႇလႆႈသဵင်ႈၼႆႉၶႃႈ။ ၶဝ်ႈၾရီးၼႆႉၶႃႈ။ ၶဝ်ႈမႃးလႄႇလႆႈၾရီးၾရီးၵူၺ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉဢူၺ်းၵေႃႉႁဝ်းၶႃႈ ၶႂ်ႈႁၼ်တၢင်းႁၢင်ႈလီ လူၺ်ႈတႂ်ႈတႃၸိူင်ႉၼႆၼႆၸိုင် မႃးလႄႇတူၺ်းလႆႈယူႇၼႆႉၶႃႈ။ ၼႆႉၵေႃႈ လႆႈဝႃႈႁၢင်ႈတႄႉၼႆႉၶႃႈၼေႃႈ။ ဢၼ်ၼႆႉတႄႉ ၶဝ်ၵေႃႈဝႃႈႁၢင်ႈလီတႄႉၶႃႈၼေႃႈ။ ၶဝ်မႃးၵေႃႉလဵဝ်ၼႆႉ ဢမ်ႇပေႃးႁၢႆငဝ် ႁၢႆၶီႁၢႆငဝ်ၵႂႃႇသဵင်ႈၼႆႉၶႃႈ။ လႄႈ တေမီးမွၵ်ႇမႆႉၾႆးၼႆႉၶႃႈ တီႈယိင်းၼွင်ၼမ်ႉၶႃႈၼေႃႈ။ ဢၼ်ၼႆႉ တေမီးၸူးတၢင်းႁၢင်ႈလီမွၵ်ႇမႆႉၸိူင်ႉၼႆၼႆႉၶႃႈ။ မၼ်းၼႆႉ မႃးပျႃးမွၵ်ႇမႆႉႁၢင်ႈၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်တီႈၼႂ်းၵၢင်ၼွင်ၼမ်ႉၼႆႉၶႃႈ။ တီႈဝႃႈၶဝ်ၵေႃႈထၢႆႇဝႆႉၼႆႉ တီႈပီႈၼွင်ႉၶႃႈလႆႈႁၼ်ယူႇၼႆႉၶႃႈၼေႃႈ။ ၼႆႉၶႃႈ လႆႈဝႃႈႁၢင်ႈလီတႄႉတႄႉၼႆႉၶႃႈ။ ဢၼ်ၼႆႉတေမီးၼႆႉ မီးၸူးၵၢင်ၶမ်ႈၼႆႉၶႃႈ။ တေမီးတွၼ်ႈၵၢင်ၶမ်ႈၼႆႉၶႃႈ။ ပီႈၼွင်ႉၶႃႈ ယႃႇလိုမ်းမႃးလႄႇတူၺ်းၼႆႉၶႃႈၼေႃႈ။ တေလႆႈႁၼ်တၢင်းႁၢင်ႈလီၸိူင်ႉၼႆၼႆႉၶႃႈ။ လႄႈ ပီႈၼွင်ႉဢူၺ်းၵေႃႉၶႃႈ ယႃႇလိုမ်းပႂ်ႉပၼ်ႁႅင်းဝီႇတီႇဢူဝ်ႇ ဢၼ်ၶႃႈႁဝ်းတေလူင်းထႅင်ႈ EP 2 မၼ်းၼႆႉၶႃႈ။ မႂ်ႇသုင်တင်းသဵင်ႈၶႃႈ။